မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႆႉ တွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸွမ်ၽွင်းလူင်မိူင်းထႆးၵေႃႉၵဝ်ႇ ထၵ်ႉသိၼ် ၶျိၼ်ႇၼဝတ်ႉ လႆႈၶႂၢင်ႉပွၵ်ႈၶိုၼ်းႁိူၼ်းယဝ်ႉၼႆဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉၶႃႈၼႃႇ ၵေႃႈပဵၼ်တီႈၼႃႈႁိူၼ်းမၼ်းၸဝ်ႈ မီးၽူႈသိုဝ်ႇၶၢဝ်ႇလႄႈ ၽူႈမီးပုၼ်ႈၽွၼ်းၶဝ်မႃးပႂ်ႉဝႆႉၼႆၶႃႈဢေႃႈ။ ယဝ်ႉၵေႃႈ ၶႅပ်းႁၢင်ႈထႅင်ႈဢၼ်ၼိုင်ႈၵေႃႈ ပဵၼ်ႁၢင်ႈၵူၼ်းဝၢၼ်ႈၵူၼ်းမိူင်း တင်းၼမ်တင်းလၢႆ ဢွၼ်ၵၼ်ၼုင်ႈတင်း သိူဝ်ႈသီလိူင်သေၵေႃႈ မႃးပႂ်ႉဝႆႉတီႈၼႃႈၶွၵ်ႈၶင် ဝႃႈႁဵတ်းၸိူင်ႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၵၼ်ၼေႃႈ။ ၼႂ်းဝၼ်းမိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ်ၸဝ်ႉ 5 မူင်းၼၼ်ႉ ၽူႈသိုဝ်ႇၶၢဝ်ႇၶဝ် ပိုၼ်ၽၢဝ်ႇလၢတ်ႈဝႃႈ တီႈႁိမ်းႁွမ်းၼႃႈၶွၵ်ႈၶင် ၶလွင်းပဵမ်းၼၼ်ႉၶႃႈ မီးၵူၼ်းဝၢၼ်ႈၵူၼ်းမိူင်း ၼုင်ႈတင်းသိူဝ်ႈသီလိူင်သေၵေႃႈ မႃးပႂ်ႉတင်းၼမ်တင်းလၢႆၼႆၶႃႈၼေႃႈ ပိူဝ်ႈတႃႇပႂ်ႉႁပ်ႉတွၼ်ႈ ထၵ်ႉသိၼ် ၶျိၼ်ႇၼဝတ်ႉ ၸွမ်ၽွင်းလူင်မိူင်းထႆးၵေႃႉၵဝ်ႇ ၵေႃႉထူၼ်ႈထီႉ 23 ၼႆဢေႃႈ။ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ဢွၵ်ႇၶွၵ်ႈၶင်သေၵေႃႈ ပွၵ်ႈၶိုၼ်းႁိူၼ်း ဝႃႈၸိူင်ႉၼႆၶႃႈ။ ၼႃႈၶွၵ်ႈၶင်ၼၼ်ႉၵေႃႈ သမ်ႉပေႃးၵိုၼ်းလူင်ဝႆႉၼႆၶႃႈဢေႃႈ။ မီးၵူၼ်းမႃးပႂ်ႉႁပ်ႉတွၼ်ႈ ၼမ်တႄႉၼမ်ဝႃႈၼႆၶႃႈ။ မၢင်ၸိူဝ်းၼႆၵေႃႈ မႃးထိုင်ၸဵမ်မိူဝ်ႈဝၼ်းထီႉ 10 ၼၼ်ႉယဝ်ႉၼႆဢေႃႈ။ လႆႈႁူႉဝႃႈ ၸိူဝ်းၶဝ်ၼႆႉ လုၵ်ႉမႃးလၢႆတီႈလၢႆတၢင်းလၢႆၸႄႈတွၼ်ႈၶႃႈ။ ပိူင်လူင်မၼ်းၼႆႉတႄႉၵေႃႈ လုၵ်ႉမႃးတီႈပွတ်းၽၢၵ်ႉဢီႇသၢၼ်လႄႈ မိူင်းထႆးပွတ်းတွၼ်ႈၼိူဝ်ၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ထၢမ်ႇလၢႆး ၶပ်ႉမၢႆၶၢဝ်းတၢင်း ထၵ်ႉသိၼ် ၶျိၼ်ႇၼဝတ်ႉ ၸွမ်ၽွင်းလူင်မိူင်းထႆးၵေႃႉၵဝ်ႇၶႃႈၼေႃႈ ၼႆၵေႃႈ လႆႈၶႂၢင်ႉၶႃႈ လုၵ်ႉတီႈၶွၵ်ႈၶင်သေၵေႃႈ ပွၵ်ႈၶိုၼ်းႁိူၼ်း ၼႂ်းဝၼ်းမိူဝ်ႈၼႆႉၼေႃႈ ဝၼ်းထီႉ 11 လိူၼ်ထူၼ်ႈ 5 ပီ 2026 ၼႆၶႃႈ။ ဝၢႆးလင်သေ လႆႈယူႇၼႂ်းၶွၵ်ႈၶင်မႃး ၶၢဝ်းတၢင်းလၢႆလိူၼ်ၼေႃႈ ပေႃးဝႃႈမႃးၼပ်ႉပဵၼ်ဝၼ်းၼႆၵေႃႈ ႁူမ်ႈတေပဵၼ်ယူႇ 243 ဝၼ်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတီႈဢၼ်လႆႈၶႂၢင်ႉပွၵ်ႈၶိုၼ်းႁိူၼ်းမိူဝ်ႈၼႆႉၵေႃႈ ယင်းတိုၵ်ႉမီးၶေႃႈၼွင်ႇငိူၼ်ႈၶႆယူႇၶႃႈ တေႃႇပေႃးႁွတ်ႈထိုင်လိူၼ်ထူၼ်ႈထီႉ 9 ၼၼ်ႉၼႆၶႃႈဢေႃႈ။ ႁဝ်းမႃးႁပ်ႉထွမ်ႇတူၺ်းၵႂႃႇၶႃႈၼေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈထီႉ 8 ပီ 2023 ၼၼ်ႉ ထၵ်ႉသိၼ် ၶျိၼ်ႇၼဝတ်ႉၶႃႈ ပွၵ်ႈၶိုၼ်းမိူင်းထႆး ၼႂ်းႁွပ်ႈ 17 ပီ လူင်းႁိူဝ်းမိၼ် တီႈၵႂၢင်ႈႁိူဝ်းမိၼ် တွၼ်ႈမိူင်းၶႃႈ။ သိုပ်ႇၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၵေႃႈ လႆႈဢဝ်တူဝ်ၶဝ်ႈၸွမ်းၼင်ႇပိူင်လုမ်းတြႃး ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ပၼ်တူတ်ႈတၢမ်ႇ ၵဵဝ်ႇလူၺ်ႈလွင်ႈၵၢၼ်မိူင်းၼၼ်ႉၼႃႇၼေႃႈ တင်းမူတ်းၵေႃႈ တေပဵၼ်ယူႇသၢမ်ဢမူႉ တူတ်ႈတၢမ်ႇၶွၵ်ႈၼႆႉ 8 ပီ။ သိုပ်ႇၼၼ်ႉၼႆၵေႃႈ ထုၵ်ႇသူင်ႇတူဝ်ၼႆႉ ၶဝ်ႈၶွၵ်ႈၶင်ၶိုၵ်ႉတွၼ်း တီႈမိူင်းၵွၵ်ႇၵုင်းထဵပ်ႈၶႃႈ။ ၵူၺ်းၵႃႈ ၶၢဝ်းယၢမ်းသိုပ်ႇမႃးၼႆၵေႃႈ ထုၵ်ႇၺႃးသူင်ႇတူဝ်ၵႂႃႇယူတ်းယႃတူဝ် တီႈႁူင်းယႃ ပလိၵ်ႈႁူင်းယႃတမ်းရူတ်ႇ ယွၼ်ႉၵွပ်ႈပိူဝ်ႈဝႃႈ မီးလွင်ႈၶွင်ႉၶမ်ၾၢႆႇပၢႆးယူႇလီၼႆဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃး ၼႂ်းဝၼ်းထီႉ 31 လိူၼ်ထူၼ်ႈထီႉ 8 ပီ 2023 ၶႃႈ ဢၼ်ၼႆႉၵေႃႈ လႆႈႁပ်ႉလွင်ႈလူတ်းယွၼ်ႇတူတ်ႈတၢမ်ႇ လူတ်းလူင်းၶႃႈၼေႃႈ လုၵ်ႉတီႈ 8 ပီသေၵေႃႈ လိူဝ် 1 ပီ ဝႃႈႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃး ဝၼ်းထီႉ 18 လိူၼ်ထူၼ်ႈထီႉ 2 ပီ 2024 ၶႃႈ လႆႈႁပ်ႉလွင်ႈပွႆႇတူဝ် မိူၼ်ၼင်ႇဝႃႈ ႁႂ်ႈလႆႈၶႂၢင်ႉယူႇတီႈႁိူၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ ၸၢင်ႈၵႂႃႇယူတ်းယႃတူဝ် ၵႂႃႇလိုဝ်ႈတီႈႁေႃတီႈႁိူၼ်းလႆႈ ၵူၺ်းၵႃႈဝႃႈ မီးၶေႃႈၼွင်ႇငိူၼ်ႈၶႆၼႆဢေႃႈ။ ၶၢဝ်းယၢမ်းသိုပ်ႇမႃး မိူဝ်ႈၽွင်းလိူၼ်ထူၼ်ႈထီႉ 1 တေႃႇထိုင်လိူၼ်ထူၼ်ႈထီႉ 7 ပီ 2025 ၼၼ်ႉ သမ်ႉလႆႈၵိူတ်ႇၶိုၼ်ႈပိူင်ပဵၼ် လွင်ႈၵူတ်ႇထတ်း လွင်ႈၶဝ်ႈႁၵ်ႉသႃတူဝ် တီႈႁူင်းယႃတမ်းရူတ်ႇၼႆၼေႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတွင်ႈထၢမ်ၵႂႃႇ တွင်ႈထၢမ်မႃးသေၵေႃႈ မီးၶေႃႈၵႂၢမ်းသင်ႇႁႂ်ႈႁပ်ႉတူတ်ႈတၢမ်ႇၶွၵ်ႈမႂ်ႇ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇၸၢင်ႈၼပ်ႉၶိင်ႇၶၢဝ်းယၢမ်းႁၵ်ႉသႃ ပဵၼ်ဝၼ်းဢၼ်ၺႃးတၢမ်ႇဝႆႉ ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃး ဝၼ်းထီႉ 4 လိူၼ်ထူၼ်ႈထီႉ 9 ပီ 2025 ၼႆႉၵေႃႈ ထၵ်ႉသိၼ် ၶျိၼ်ႇၼဝတ်ႉၶႃႈ ၵေႃႈလႆႈဢွၵ်ႇၼွၵ်ႈမိူင်းၼေႃႈ သဵၼ်ႈတၢင်းႁႅၵ်ႈတႄႉၵေႃႈ ၵႂႃႇတီႈသိင်ႇၵပူဝ်ႇ ၵူၺ်းၵႃႈမီးလွင်ႈပိၼ်ႇပၢႆႇ ပိၼ်ႇၵႂႃႇမိၼ်လူင်းတီႈတူႇပၢႆးၶႃႈ။ သိုပ်ႇၼၼ်ႉၼႆႉၵေႃႈ ၶိုၼ်းမိၼ်ၶဝ်ႈမႃးတီႈမိူင်းထႆးၶိုၼ်း မိူဝ်ႈဝၼ်းထီႉ 8 လိူၼ်ထူၼ်ႈ 9 ပီ 2025။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 9 လိူၼ်ထူၼ်ႈ 9 ပီ 2025 ၼႆႉၵေႃႈ တၢင်းၾၢႆႇလုမ်းတြႃး မီးၶေႃႈၵႂၢမ်းသင်ႇ ႁႂ်ႈပၼ်တူတ်ႈတၢမ်ႇၶွၵ်ႈ တႃႇၶၢဝ်းတၢင်း 1 ပီ ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ႇၵေႃႈ ဢၼ်ပဵၼ်ထၵ်ႉသိၼ်ၼႆႉၵေႃႈ လႆႈၶဝ်ႈၶွၵ်ႈၶင် ထႅင်ႈၵမ်းၼိုင်ႈ မိူဝ်ႈဝၼ်းၼၼ်ႉ မိူဝ်ႈၽွင်းၼၼ်ႉ ၸိူင်ႉၼႆၶႃႈ။ မိူဝ်ႈၽွင်းတီႈဢၼ်ထုၵ်ႇၺႃးၵုမ်းၶင်ဝႆႉယူႇၼၼ်ႉၶႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆႉၵေႃႈ ၶဝ်သူႇၸႂ်မႃးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၶႃႈ။ ပေႃးယဝ်ႉၵေႃႈ မီးလွင်ႈဢုပ်ႇဢူဝ်းထတ်းသၢင် လွင်ႈတူတ်ႈတၢမ်ႇဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ထိုင်ၶၼ်ႈတီႈမီးမႃးလွင်ႈပၼ်ၶႂၢင်ႉ တၢင်းထႆးၶဝ်ႁွင်ႉဝႃႈ พักโทษ ၼႆၶႃႈဝႃႈၼႃႇ။ ပွင်ႇဝႃႈ တူတ်ႈတၢမ်ႇတႄႉၵေႃႈ တူတ်ႈတၢမ်ႇၶွၵ်ႈၼႆႉ တႄႇၸၢင်ႈယၢဝ်းတေႃႇထိုင်လိူၼ်ထီႉ 9 ၼေႃႈ။ မိူဝ်ႈလဵဝ် လိူၼ်ထူၼ်ႈထီႉ 5 ၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ပိူၼ်ႈၵေႃႈမီးလွင်ႈလူတ်းယွၼ်ႇပၼ်ၼၼ်ႉၼႃႇၼေႃႈ ပၼ်ၶႂၢင်ႉႁႂ်ႈမိူဝ်းယူႇဝႆႉတီႈႁေႃတီႈႁိူၼ်းလႆႈၵူၺ်းၼႃႇ ဝႃႈမၼ်းမီးၶေႃႈၼွင်ႇငိူၼ်ႈၶႆ မိူၼ်ၸိူင်ႉၼင်ႇဝႃႈ တေလႆႈမီး ဝႅၼ်ဢီႇလႅၵ်ႉထရေႃးၼိၵ်ႉ EM ႁွႆဝႆႉပႃး ၵိုၵ်းဝႆႉပႃးၸိူင်ႉၼႆ ပေႃးယဝ်ႉၵေႃႈ ဢမ်ႇပၼ်ၶႂၢင်ႉဢွၵ်ႇၵႂႃႇတီႈၼွၵ်ႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ ထိုင်မႃးယဝ်ႉၼေႃႈ ဝၼ်းထီႉ 11 လိူၼ်ထူၼ်ႈထီႉ 5 ပီ 2026 ၼႆႉၶႃႈ ၸွမ်းၼင်ႇငိူၼ်ႈၶႆတီႈဢၼ်ဝႃႈမႃးၼၼ်ႉသေၵေႃႈ လႆႈၶႂၢင်ႉပွၵ်ႈယူႇၶိုၼ်း တီႈႁေႃတီႈႁိူၼ်းယဝ်ႉၼႆၶႃႈ။ ၸွမ်းၼင်ႇလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉၶႃႈၼေႃႈ ႁဝ်းၶႃႈၼႆႉၵေႃႈ လႆႈႁပ်ႉထွမ်ႇၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ သင်ဝႃႈပီႈၼွင်ႉၶႃႈ ထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈ ဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈၼႆၶႃႈ။ ပေႃးဝႃႈႁွတ်ႈထိုင်မႃး ဝၼ်းထီႉ 9 လိူၼ်ထူၼ်ႈထီႉ 9 ပီ 2026 ၼႆႉတႄႉၵေႃႈၼႆ တေလႆႈဝႃႈပဵၼ်ဝၼ်းဢၼ်ပူၼ်ႉတူတ်ႈတၢမ်ႇတင်းမူတ်းယဝ်ႉ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ မိူဝ်ႈၽွင်းတီႈၵိုတ်းယူႇထႅင်ႈ 4 လိူၼ်ၼႆႉတႄႉၵေႃႈၼႆ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆၶႃႈၼေႃႈ တေလႆႈမီးဝႆႉဝႅၼ် EM ၼႆႉၵိုၵ်းတူဝ် ပေႃးယဝ်ႉၵေႃႈ ဢမ်ႇလႆႈၶႂၢင်ႉၵႂႃႇၼွၵ်ႈမိူင်း ဝႃႈသင်ဝႃႈၸိူင်ႉၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ လႄႈ ႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၼႆၶႃႈ။ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈ ၸွမ်ၽွင်းလူင်မိူင်းထႆး ၵေႃႉထူၼ်ႈထီႉ 23 ထၵ်ႉသိၼ် ၶျိၼ်ႇၼဝတ်ႉ ၼႆၸိုင် ယုမ်ႇယမ်ဝႃႈ ပီႈၼွင်ႉႁဝ်းၶႃႈ လႅပ်ႈတေယၢမ်ႈလႆႈငိၼ်း ၸိုဝ်ႈငိၼ်းသဵင်ယူႇၶႃႈၼေႃႈ။ ၸွင်ႇဝႃႈၼၼ်ၶႃႈ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၶႃႈဢေႃႈ။ ယိၼ်းၸူမ်းယိၼ်းၶႃႈ မႂ်ႇသုင်ၶႃႈ။